ယႃႇဝႃႈ ပႃႇတီႇၸၢဝ်းၶိူဝ်းၵွၼ်ႇ ပႃႇတီႇမၢၼ်ႈၶဝ် ၼင်ႇၵၼ်တင်ႈဝႆႉၼႆႉ ယင်းဢမ်ႇတဵမ်ၶိုင်ႈလႃႈ ၼႃႇ။ ဢၼ်ၶႂ်ႈငၢႆးငၢႆး မိူၼ်ၸုမ်းသၢင်ႇသီႇၼႆႉ ဢၼ်သႂ်ႇလႆႈ ၼေႃႇၽွင်းတႅၼ်းၼမ်ၼႆႉ မၼ်းမီးပႃႇတီႇတႃႇသၺႃႇ ဢၼ်ၶဝ်ႁွင်ႉဝႃႈ ပႃႇတီႇႁူင်းၶဝ်ႈၼၼ်ႉ ၼၼ်ႉၶဝ်ၼႆႉမီး 980 ၼႆလူး ၶဝ်ၵေႃႈပဵၼ်ၸုမ်းမီးဢႃႇၼႃႇၵဝ်ႇၵဝ်ႇလႃႈ ၼႃႇ မီးၶဝ်ၼႆႉၵူၺ်း။ ၼွၵ်ႈသေၼၼ်ႉတႄႉ ႁူမ်ႈၵၼ်မူတ်းမူတ်းၵေႃႈ ယင်းမီးၶိုင်ႈၼိုင်ႈၶွင် တီႈၼင်ႈတင်းသဵင်ႈဢေႃႈ။ ၵူၺ်းၵႃႈ မၼ်းဢမ်ႇၸၢင်ႈဝႃႈၵႂႃႇ ၼႃႇ။ မၼ်းၵေႃႈ ၸၢင်ႈမီးတိုဝ်ႉတၢင်း တႃႇတေပေႉၼႆႉ မၼ်းၵေႃႈမီးယူႇ။ ၼိုင်ႈၼႆႉ တၢင်းၾၢႆႇၸုမ်းသိုၵ်းမၢၼ်ႈၼႆႉ ႁဵတ်းသိုဝ်ႈသိုဝ်ႈယူဝ်းယူဝ်း မိူၼ်ၸိူင်ႉ 1990 ၼႆၵေႃႈ ၸၢင်ႈပေႉ။ သွင် တၢင်းၾၢႆႇၸုမ်းသိုၵ်းမၢၼ်ႈၼႆႉ တီႈၼင်ႈတင်းသဵင်ႈၼႆႉ ႁဝ်းၵေႃႈမဝ် ပၼ်ၶဝ်ဢဝ်ၽွင်ႈၵႂႃႇၼႆၵေႃႈ မၼ်းၵေႃႈၸၢင်ႈလႆႈၽွင်ႈၵႂႃႇၼေႃႈ။ ဢိင်ၼိူဝ်ပၢင်လိူၵ်ႈတင်ႈ 2010 ၼႆႉ ဢႃႇၸၢၼ်ႇႁဝ်းၶႂ်ႈတိုၵ်းသူၼ်းၵူၼ်းမိူင်းၶႃႈ ဢိၵ်ႇတူဝ်လီႁိုဝ်ၶႃႈ။ တီႈၵူၼ်းမိူင်းႁဝ်းၼႆႉ ၵဝ်ၶႃႈႁဝ်းၶႂ်ႈတိုၵ်းသူၼ်းဝႃႈ မိူဝ်ႈလဵဝ်ၵၢၼ်လိူၵ်ႈတင်ႈၼႆႉ ႁဝ်းတေလိူၵ်ႈၵေႃႉဢၼ်တေႁဵတ်းၶုၼ်တႅၼ်းႁဝ်း ၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းတေလိူၵ်ႈၵေႃႉဢၼ်တေႁဵတ်းၶုၼ်တႅၼ်း တီႇမူဝ်ႇၶရေႇသီႇ ဢၼ်ၼၼ်ႉၼႆႉ ၵူၼ်းမိူင်းပဵၼ်ၶုၼ်ၼႆလူး ၼႃႇ ႁဝ်းသမ်ႉမီးၶိင်ႇႁဵတ်းၶုၼ်လႄႈ ႁဝ်းသမ်ႉတေလႆႈႁႃဝႃႈ ၵူၼ်းႁဵတ်းၶုၼ်တႅၼ်းလႄႈ ဢၼ်ထုၵ်ႇၸႂ်ႁဝ်းၼႆႉ ပဵၼ်ၽႂ်လႃႇ ႁဝ်းလူဝ်ႇလႆႈၶႆႈၸႂ်ႁေ ယႃႇပေၵူဝ်။ ႁဝ်းလူဝ်ႇႁႃၵူၼ်း ၽႂ်ပဵၼ်ၵူၼ်းလီ ၽႂ်ပဵၼ်ၵူၼ်းသိုဝ်ႈ ၽႂ်ပဵၼ်ၵူၼ်းႁတ်းဝႃႈႁတ်းႁဵတ်းတႅၼ်းႁဝ်းၼႆၵေႃႈ ႁဝ်းၵေႃႈလူဝ်ႇလိူၵ်ႈၵေႃႉၼၼ်ႉ။ ပေႃးဝႃႈဢမ်ႇမီးၵူၼ်းၸိူဝ်းၼၼ်ႉၵေႃႈ ႁဝ်းၵေႃႈလူဝ်ႇႁတ်းႁတ်းႁၢၼ်ႁၢၼ်ႁေ လူဝ်ႇလိူၵ်ႈၼၼ်ႉၵူၺ်း။ ႁဝ်းၶႂ်ႈဝႃႈၸိူင်ႉၼႆ။ သမ်ႉထႅင်ႈ ၽၢႆႇပႃႇတီႇ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၸိူဝ်းၶဵင်ႇတႃႉၵၼ် ၸွမ်းတင်း SSPDC ၼႆႉ ဢႃႇၸၢၼ်ႇၶႂ်ႈတိုၵ်းသူၼ်း ၽၢႆႇသၢၼ်ၶတ်း ၸိူင်ႉၼႆၸိုင်ၶႃႈ။ ဢေႃႈ မၼ်းၵေႃႈတေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၼႆႉ ဢၼ်လႆႈၶဝ်ႈပႃႇတီႇၼမ်ၼေႃႈ ႁဝ်းၶႂ်ႈလၢတ်ႈတီႈ ပိူင်လူင် ၶႂ်ႈဢဝ်တႆးႁႂ်ႈတႅၵ်ႈႁႂ်ႈလၢတ်ႈၼႄဝႃႈ တႆးႁဝ်းၶဝ်ႈၼမ်ၼႆႉ မၼ်းမီးသွင်ပႃႇတီႇဝႆႉ။ ၼိုင်ႈၼႆႉ ပႃႇတီႇသၢင်ႇသီႈ ဢၼ်ၸုမ်းသိုၵ်းမၢၼ်ႈၶဝ်ပၼ်ႁႅင်းဝႆႉ။ သွင်ၼႆႉသမ်ႉ ပဵၼ်ပႃႇတီႇသိူဝ်ၽိူၵ်ႇ ဢၼ်ပီႈၼွင်ႉတႆးႁဝ်းတင်ႈဝႆႉ။ မၼ်းမီးယူႇသွင်ပႃႇတီႇလႃႈၼႃႇ ဢၼ်ပီႈၼွင်ႉတႆးႁဝ်းၶဝ်ႈၼမ်ၼႆႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မၼ်းၵေႃႈပဵၼ်တီႈလီၼၵ်းၸႂ် ၵွပ်ႈပိူဝ်ႈပဵၼ်တီႈလီၼၵ်းၸႂ်လႄႈ မုၼ်ၸဝ်ႈႁဝ်းတူဝ်ၼိုင်ႈ ၸိုဝ်ႈသဵင်မုၼ်ၸဝ်ႈၼႆႉတႄႉ ႁဝ်းၵေႃႈဢမ်ႇလၢတ်ႈဢေႃႈၼေႃႈ။ မုၼ်ၸဝ်ႈၵေႃႈတိုၵ်းသူၼ်းဝႃႈ မၼ်းမီးယူႇသွင်ၶေႃႈ။ ၼိုင်ႈ ႁဝ်းတေၶဝ်ႈပႃႇတီႇလႂ်ၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ တေၶဝ်ႈပႃႇတီႇလႂ်ၵေႃႈ ယွၼ်ႉပိူဝ်ႈဝႃႈ ႁဝ်းယူႇၼႂ်းပွၵ်ႉ ၼႂ်းယွမ်ႇ ၼႂ်းဝၢၼ်ႈ ၼႂ်းဢိူင်ႇလႄႈ ႁဝ်းၵေႃႈလူဝ်ႇလႆႈတိူင်ပၢင် ငူပ်ႉငီႉၵၼ်တင်း ပီႈၼွင်ႉ ၼႂ်းပွၵ်ႉ ၼႂ်းယွမ်ႇ ၼႂ်းဝၢၼ်ႈ ၼႂ်းဢိူင်ႇ လီလီငၢမ်းဢေႃႈ။ ၵွပ်ႈပိူဝ်ႈဝႃႈ ၽွၼ်းလီ ၵူၼ်းၼႂ်းပွၵ်ႉယွမ်ႇဝၢၼ်ႈဢိူင်ႇလႄႈ ၽွၼ်းလီတူဝ်ႁဝ်းၼႆႉ မၼ်းၸႅၵ်ႇၵၼ်ဢမ်ႇလႆႈၼေႃႈ။ ယွၼ်ႉပိူဝ်ႈၼၼ် လူဝ်ႇတိူင်ပၢင်ၶဝ် ပေႃးယဝ်ႉ ၸင်ႇဝႆႉတႅပ်းတတ်းႁေ တေၶဝ်ႈပႃႇတီႇလႂ်ၵေႃႈ ႁဝ်းၶဝ်ႈ။ သွင်ၼႆႉသမ်ႉ ပဵၼ်သင်လႃႇၼႆ ၶႂ်ႈႁႂ်ႈယိူင်ႈၸွမ်း ၵူၼ်းမုသလိမ်ႇ ဢၼ်မီးၼႂ်းမိူင်းထႆးၼၼ်ႉၼႃႇ ၼေႃႈ။ ၼႂ်းမိူင်းထႆးၼႆႉ ပိူၼ်ႈမီး ပႃႇတီႇ ႁဝ်းဝႃႈငၢႆႈငၢႆႈၵႂႃႇၼေႃႈ ပႃႇတီႇသိူဝ်လိူင် လႄႈ ပႃႇတီႇသိူဝ်လႅင်ၼႆႉ မၼ်းမီးဝႆႉၼႃႇ။ ၼႂ်းၵူၼ်းမုသလိမ်ႇၶဝ်ၼႆႉ ၼႂ်းပႃႇတီႇသိူဝ်လိူင်ၵေႃႈမီး၊ ၼႂ်းပႃႇတီႇသိူဝ်လႅင်ၵေႃႈ ၶဝ်မီး။ ပႃႇတီႇသိူဝ်လိူင် တင်းသိူဝ်လႅင်ၼႆႉ ၶဝ်ဢမ်ႇမႅၼ်ႈၵၼ် ၶဝ်ၽိတ်းၵၼ်ၼႃႇ။ ၵူၺ်းၵႃႈ ၵူၼ်းမုသလိမ်ႇ ဢၼ်မီးၼႂ်းသွင်ပႃႇတီႇၼႆႉၼႃႇ ၶဝ်ဢမ်ႇၽိတ်းၵၼ်ၵူၺ်းၼႃႇ၊ ၶဝ်ယင်းလီၵၼ်ၼႃႇ၊ ၶဝ်ယင်းၶဝ်ႈႁႃၵၼ်ၼႃႇ၊ ပိုင်ႈဢိင်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈယိူင်ႈ ၵူၼ်းမုသလိမ်ႇ ဢၼ်မီးယူႇၼႂ်းမိူင်းထႆးၼႆႉ ပီႈၼွင်ႉတႆးၶဝ် သူၸဝ်ႈယႃႇပေၽိတ်းၵၼ်၊ သူၸဝ်ႈယႃႇပေ တိုၵ်းတေႃးသႄႉၼႄးၵၼ်။ ပေႃးဝႃႈ ၵၢၼ်လိူၵ်ႈတင်ႈယဝ်ႉၵႂႃႇၵေႃႈ ၽႂ်ယူႇၼႂ်းပႃႇတီႇလႂ်ၵေႃႈ ႁႂ်ႈလႆႈပိုင်ႈဢိင်ၵၼ်။ ပေႃးၸိူင်ႉၼၼ်ၸွင်ႇ မၼ်းၸင်ႇတေႁဵတ်းႁႂ်ႈ မိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူင်းတႆးႁဝ်းၵတ်းယဵၼ် တီႈမိူင်းတႆးႁဝ်းတေဢမ်ႇလႆႈသုၵ်ႉသၵ်ႉ ၼႆ မၼ်းၸဝ်ႈသင်ႇဝႆႉၸိူင်ႉၼၼ် ႁဝ်းၵေႃႈၶိုၼ်းမႃးတေႃႇတႆႇၶႆႈၼႄပၼ်ဢၼ်ၼႆႉဢႃႈ။ ဢၼ်ၼႆႉ ၵမ်းသုတ်းၶႃႈၼေႃႈ ဢႃႇၸၢၼ်ႇ ႁၼ်ထိုင်ဝႃႈ ဝၢႆးသေပၢင်လိူၵ်ႈတင်ႈၼႆႉ တေၸၢင်ႈပဵၼ်သင်မႃးၶႃႈ။ ပၢင်လိူၵ်ႈတင်ႈၼႆႉ ပေႃးႁဝ်းမႃးတူၺ်းၼႆႉ မၼ်းၵေႃႈ ပဵၼ်ၵၢၼ်တေႃႇလွင်းလူင် ပုၼ်ႈတႃႇၾၢႆႇတီႇမူဝ်ႇၶရေႇသီႇၶဝ် ၾၢႆႇၸိူဝ်ႉၶိူဝ်းၶဝ်ၵူၺ်းဢမ်ႇၵႃး ပုၼ်ႈတႃႇၸုမ်းသိုၵ်းမၢၼ်ႈၵေႃႈ မၼ်းၵေႃႈပဵၼ်ပၢင်တေႃႇလွင်းလူင်တႄႉတႄႉ။ ႁဵတ်းသင်လႃႇ ပၢင်တေႃႇလွင်းၼႆႉ မၼ်းတေဢွၵ်ႇမႃးၸိူင်ႉႁိုဝ်တႄႉတႄႉၼႆ ၽႂ်ဢမ်ႇႁူႉလူး။ ပိၵ်ႉသမ်ႉဝႃႈ ၸုမ်းသိုၵ်းမၢၼ်ႈၼႆႉ ၶဝ်ၵေႃႈ ႁၢင်ႈႁႅၼ်းဝႆႉ လီလီငၢမ်းငၢမ်းၼႆသေတႃႉၵေႃႈ မၼ်းၵေႃႈ ၸၢင်ႈပဵၼ်မႃးထႅင်ႈလၢႆးၼိုင်ႈ။ ၵွပ်ႈပိူဝ်ႈဝႃႈ ပဵၼ်မိူင်းတီႇမူဝ်ႇၶရေႇသီႇ ဢၼ်ၼၼ်ႉၼႆႉ တိုၼ်းဝႃႈ ဢမ်ႇယွမ်းပၼ်ၵူၼ်းမိူင်းလႃးလႃး မၼ်းလႆႈလႃႈၼေႃႈ။ ဢမ်ႇယွမ်းပၼ်ၵူၼ်းမိူင်း ၵႃႈလႆႈပိုတ်ႇပၼ်ၽၵ်းတူဢီးလႃႈ။ ဢၼ်ပိုတ်ႇပၼ်ၽၵ်းတူဢီးၼႆႉ ၸၢင်ႈပိုတ်ႇပဵၼ်မႃး ပိုတ်ႇလုမ်းလုမ်းၵေႃႈ ပဵၼ်မႃးလႆႈ။ မၼ်းမိူၼ်ၸိူင်ႉႁိုဝ်လႃႇၼႆ မၼ်း မိူဝ်ႈလဵဝ်ၼႆႉ မိူင်းရတ်ႉသျႃး မိူင်းရတ်ႉသျႃး ဢၼ်ႁဝ်းႁွင်ႉယူႇၼႆႉ ၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ မိူင်းသူဝ်ႇဝီႇယႅတ်ႉယူႇၼီႇယၼ်ႇ ၸိုင်ႈမိူင်းႁူမ်ႈတုမ်သူဝ်ႇဝီႇယႅတ်ႉ ၶဝ်ၼႆႉ မီးလၢႆဝၢၼ်ႈလၢႆမိူင်း ယူႇၸွမ်းၵၼ်ၼႃႇ။ ၶဝ်သမ်ႉၸႂ်ႉတိုဝ်းလွၵ်းပိူင် ၶွမ်ႇမိဝ်ႇၼိတ်ႉ ႁႂ်ႈဢုပ်ႉပိူင်ႇၽွင်းငမ်းမႃးၼႆႉ ပီပွင်းလၢႆသိပ်းပီ 60 ပီပၢႆ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ မၼ်းမီးပၼ်ႁႃၼႂ်းလွၵ်းပိူင်ၶွမ်ႇမိဝ်ႇၼိတ်ႉလႄႈ ယူႇတီႈၽူႈဢွၼ်ႁူဝ်ပႃႇတီႇၶွမ်ႇမိဝ်ႇၼိတ်ႉ ၵေႃႇပႃႇၶျွပ်ႉၼႆႉ မၼ်းၸဝ်ႈၵေႃႈ ပိုတ်ႇပၼ်ၵူၼ်းမိူင်းၼၼ်ႉၼႃႇ၊ ပိုတ်ႇပၼ်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ ဢွၼ်ၵၼ်ပၼ်တၢင်းႁၼ်ထိုင် လွင်ႈၼႄႉၼမ်း ႁႂ်ႈလွၵ်းပိူင်ၶွမ်ႇမိဝ်ႇၼိတ်ႉ ပေႃးသိုပ်ႇယူႇၵႂႃႇလႆႈ ၼႆ ၶဝ်ဝႃႈၸိူင်ႉၼၼ်ၼေႃႈ။ မိူၼ်ၸိူင်ႉ ၸုမ်းသိုၵ်းမၢၼ်ႈၶဝ်ႁဵတ်းမႃး လွၵ်းပိူင်တီႇမူဝ်ႇၶရေႇသီႇ ပုၼ်ႈတႃႇ ၸုမ်းသိုၵ်းမၢၼ်ႈ ပေႃးသိုပ်ႇယူႇၵႂႃႇလႆႈ သိုပ်ႇပဵၼ် မီးဢႃႇၼႃႇၵႂႃႇလႆႈၼႆ မၼ်းဝႃႈၸိူင်ႉၼၼ်ၼႃႇ။ ၵူၺ်းႁဵတ်းၵႂႃႇႁဵတ်းၶိုၼ်းၼႆႉ မၼ်းပဵၼ်သင်လႃႇၼႆ ဢၼ်ဢမ်ႇထၢင်ႇဢမ်ႇထိူမ်ၸိူဝ်းၼႆႉ မၼ်းၵိူတ်ႇဢွၵ်ႇမႃးႁေ ဢဝ်ၵေႃႈ ႁဵတ်းၵႂႃႇႁဵတ်းၶိုၼ်း ၵေႃႇပႃႇၶျွပ်ႉၵေႃႈ မၼ်းၵေႃႈဢမ်ႇယိပ်းလႆႈ ဝၢၼ်ႈမိူင်းမၼ်းႁေ ဝၢၼ်ႈမိူင်းၵေႃႈ ၵႂႃႇတႅၵ်ႇပဵၼ်သွင်လၢႆၽၢႆႇၼေႃႈ ၵႂႃႇပဵၼ်လၢႆဝၢၼ်ႈလၢႆမိူင်းၼေႃႈ။ ၵမ်းလိုၼ်းသုတ်း ရတ်ႉသျႃးၵေႃႈ ၵႂႃႇပဵၼ်တီႈမိူင်းတီႇမူဝ်ႇၶရေႇသီႇပႅတ်ႈႁေၼေႃႈ။ မၼ်းၵႂႃႇပဵၼ်ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၵၢၼ်လိူၵ်ႈတင်ႈၵမ်းၼႆႉ ယဝ်ႉၵႂႃႇ မၼ်းတေပဵၼ်သင်ၼႆ မၼ်းဝႃႈယၢပ်ႇၼေႃႈ။ မၢင်ၽဝ်ႇၼႆႉ ၸၢင်ႈပဵၼ်ဝႃႈ ၸုမ်းသိုၵ်းမၢၼ်ႈၼႆႉ မႃးဝၢၼ်ႇၸိူဝ်ႉၽၼ်း တွၼ်ႈတႃႇ တူဝ်ၵဝ်ႇပေႃးတေလူႉသုမ်းႁိုဝ်။ မၢင်ၽဝ်ႇၵေႃႈ ၵၢၼ်လိူၵ်ႈတင်ႈဢလူင်ၼႆႉ မၼ်းတေပဵၼ် ၸုမ်းသိုၵ်းမၢၼ်ႈၶဝ် မႃးၶုတ်းၶုမ်ၶဝ်ၶိုၼ်းႁိုဝ်ၼႆ ႁဝ်းၵေႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ႁဝ်းၸၢင်ႈဝႃႈၼႆႉ ပဵၼ်သင်ဝႃႈၼႆ ၽိတ်းၵေႃႈ ပီႈၼွင်ႉ ၸိူဝ်ႉၶိူဝ်းႁဝ်း ၸိူဝ်ႉၶိူဝ်းတႆးၵေႃႈ လူဝ်ႇလႆႈၽွမ်ႉၵၼ်၊ ၸိူဝ်ႉၶိူဝ်းတင်းလၢႆၵေႃႈ လူဝ်ႇလႆႈၽွမ်ႉၵၼ်ႁေ တေႃႇသူႈၵႂႃႇၼႆၸိုင် ဝၼ်းၼိုင်ႈၸဝ်ႉၸဝ်ႉ မၼ်းၵေႃႈ ၸၢင်ႈထိုင်တီႈယွတ်ႈႁွတ်ႈတီႈပၢႆ မိူၼ်ၸိူင်ႉၼင်ႇ မိူင်းသူဝ်ႇဝီႇယႅတ်ႉ ပဵၼ်ၵႂႃႇၼၼ်ႉယဝ်ႉၼႃႇ။ ႁဝ်းၶႂ်ႈပၼ်တီႈတႅၵ်ႈမၼ်းႁေ ၽၢၵ်ႇၵႂၢမ်းပၼ်တီႈၵူၼ်းမိူင်းႁဝ်း မီးၼင်ႇၼႆၶႃႈ။ မႂ်ႇသုင်ၶႃႈ။